သၢမ်ယွတ်ႈ။ ႁိူၺ်း လွႆသႅင်။ ႁၼ်ၶဝ်သွင်ၵေႃႉၼၼ်ႉယူႇႁႃႉ။ ဢမ်ႇႁၼ် ၵဝ်တိုၵ်ႉႁႃယူႇၼႆႉ။ ဢိူဝ်ႈ ၶဝ်သွင်ၵေႃႉၼႆႉ မၼ်းပဵၼ်ၽႂ်ဝႃႈ မၼ်းမႃးယႃႉၵၼ်ႁဝ်းၸိူင်ႉၼႆၼႆႉ။ ဢိူဝ်ႈ ၵဝ်ၶႂ်ႈႁူႉ ပေႃးႁၼ်ၼႆ ၵွႆပႅတ်ႈလူး။ ဢိူဝ်ႈ လဵဝ်ၼၼ်ႉ ၵႂႃႇႁၢင်ႈၼႆႉမႃး ၵႂႃႇၵႂႃႇမုင်ႈဝႆႉ။ ဢိူဝ်ႈ။ ႁိူၺ်း ယႃႇတူၵ်း မႂ်းၸင်ႇဝႃႈ ၵႂႃႇတၢင်းလႂ်လႃႇ ၵမ်းၼႆႉ ယွၼ်ႉပိူဝ်ႈၶဝ်သွင်ၵေႃႉလႄႈ ၼႃႈၵၢၼ်ႁဝ်း ၸင်ႇလႆႈၵႂႃႇယၢပ်ႇၸိူင်ႉၼႆ။ ၵဝ်ဢမ်ႇႁူႉ ၵဝ်မႃးၸွမ်းလူၺ်ႈၼႃႈၵၢၼ်ၵဝ်ၵူၺ်း။ မႂ်းပဵၼ်ၽႂ် လၢတ်ႈမႃးလူး။ ၵဝ်ပဵၼ်ၽႂ်ၵေႃႈယဝ်ႉ သူဢမ်ႇလူဝ်ႇႁူႉ မၼ်းဢမ်ႇၵဵဝ်ႇသင်သူ။ ၵဵဝ်ႇဢိူဝ်ႈ ႁဵတ်းသင်လႄႈဢမ်ႇၵဵဝ်ႇလႃႇ ဢၼ်ၶဝ်သွင်ၵေႃႉ ထၢႆႇၶလိပ်ႉႁႃဝႆႉၼူၼ်ႉ ဢဝ်မႃးပၼ်ၵဝ်ၵမ်းလဵဝ်ၼႆႉ။ တေလႆႈငၢႆႈငၢႆႈႁႃႉ ပေႃးသူၶႂ်ႈလႆႈ ၼႆႉၵူၺ်းဢဝ်တီႈလႂ်။ ႁိူၺ်း ၶဝ်သွင်ၵေႃႉ ၸွင်ႇႁၼ်ဢၢႆႈၼၼ်ႉၼႃႇ။ ႁၼ်ၶႃႈ။ ဢိူဝ်ႈ ၵႂႃႇႁႃမၼ်းႁႂ်ႈလႆႈ ၵႂႃႇလူႇတူဝ်မၼ်းၼႆႉ မိူဝ်ႈလဵဝ်ၼႆႉ ႁႅမ်တၢႆပႅတ်ႈၵေႃႉလဵဝ်။ ၵႂႃႇ။ ႁိူၺ်း ဢူၺ်း တေလွတ်ႈၵႂႃႇလႂ် သၢဝ်ဢွၼ်ႇ။ ဢေႈ ၸွင်ႇၶႂ်ႈႁၢင်ႈလီဝႆႉၼႆ။ လူဝ်ႇမူတ်းၵႂၢမ်းၼမ်ယူႇတီႈၼႆႈ။ ပေႃးၵျၢတ်ႈတီႈၵေႃႈ ဢမ်ႇလူဝ်ႇဢဝ်ၵွင်ႈမႃးငႃႈၵၼ် မိုဝ်းတေႃႇမိုဝ်းၼၼ်ႉၼႃႇ။ ပေႃးၵျၢတ်ႈတီႈၵေႃႈ ဝႃႈၸိူင်ႉႁိုဝ်လႃႇ။ ဢေႃႈ လႆႈၵႃႈ ပေႃးႁတ်းတႃႉၸိူင်ႉၼၼ် ၵဝ်ဢီးလူမႂ်းတႄႉယဝ်ႉ။ ၵူၺ်းၵႃႈ မႂ်းတႃႉၵေႃႈလူး။ မိူဝ်ႈတေလဵၵ်ႉၵေႃႈ ငၢႆႈငၢႆႈၵွၼ်ႇၼႄႇ။ ဝၢႆး ဝၢႆး ၼႆႉလႃႇ ၵမ်းၼႆႉ။ ဢေႃႈ မႂ်းၼႆႉလူင်လႄႈ။ မႄႈၶူၺ်း ပဵၼ်ၽွင်ႈ။ ပဵၼ်ႁိုဝ် ပဵၼ်ႁိုဝ် ပဵၼ်ႁိုဝ်ၽွင်ႈ။ ဢမ်ႇပဵၼ်သင် မႃးၵႂႃႇၵၼ်ၼႃႇ။ လဵဝ်ၵွၼ်ႇၼႃႇ လဵဝ်ၵွၼ်ႇၼႃႇ။ ပီႈၼွင်ႉမိူင်း ၸုမ်းၸိူဝ်းၼၼ်ႉၼႆႉ ပဵၼ်ၸုမ်းၵူၼ်းၵႃႉ ပီႈၼွင်ႉၼႆႉၼေႃႈ။ ၸႂ်ႈၵူၺ်း ၸုမ်းၶဝ်ၼႆႉ ပဵၼ်ၸုမ်းၵူၼ်းၵႃႉ ဢၼ်ၽိတ်းမၢႆမီႈဝၢၼ်ႈမိူင်းဢိူဝ်ႈၼႃႇ။ မိူဝ်ႈလဵဝ်ၼႆႉ ႁဝ်းလႆႈထၢႆႇၶလိပ်ႉၶဝ်ဝႆႉယဝ်ႉ ႁဵတ်းပဵၼ်တီႈသၢၵ်ႈသေႇယဝ်ႉၼႃႇ။ ႁဝ်းတေဢဝ်ၶလိပ်ႉၼႆႉ မိူဝ်းဢၢပ်ႈပၼ်ႁူဝ်ၼႃႈၶဝ်။ လီယဝ်ႉပီႈ။ လဵဝ်ၵွၼ်ႇၼႃႇ ႁဝ်းၵႂႃႇ ၵမ်း ၵေႃႈလႆႈမႃး။ ႁိူၺ်း။ ၵေႃႈလူဝ်ႇပၢႆႈၵႂႃႇယဝ်ႉ၊ မိူဝ်ႈၼႆႉပဵၼ်ဝၼ်းတၢႆမႃးယဝ်ႉ၊ မၼ်းတေလွတ်ႈၵႂႃႇမိူဝ်ႈလႂ်။